ၶဝ်ႈၵႂႃႇပုၼ်ႉၼၼ်ႉလႄႈ ၶႃႈ သိုပ်ႇၶဝ်ႈ ၵႃႈမၼ်းပဵၼ် မႃးယူႇၼႂ်းမိူင်းၽုၵ်ႇ မႃးယူႇၼႂ်းမိူင်းၽုၵ်ႇ သိုပ်ႇၶဝ်ႈပုၼ်ႉၼၼ်ႉ ၸၼ်ႉၼႆႉ ပၼ်ၼႆႉ တီႈႁၢမ်းၵၢင်ၵလၢင်ႇၵယၢၼ်ႇ တီႈၼႂ်းၵွၼ်ႇႁၢမ်းၶၢင်ႈ တီႈၼႂ်းလၢင်းပၢၼ်ဝၢၼ်ႈ ၶဝ်ပဵၼ်ပၢၼ်ၵၼ်လုင်းလုင်းတီႈၼေႃႈ ၵမ်ႇပၢၼ်ၸၢတ်ႈႁဝ်းတီႈၼေႃႈ ၵမ်ႇပၢၼ်ဢၼ်ၸၢတ်ႈ ၸွမ်းပၼ်ၼႆႉတီႈ ယုၵ်ႉသုင်ယၢင်ႇၼေႃႈၼႆႉ ၸွမ်းယၵ်ႉႁၼ် ၸွမ်းၵႅပ်ႈ ၸွမ်းၵမ်းၵေႃႈၼွႆႉ ယွမ်းဢဝ် ဢၢႆႈၵေႃႈပဵၼ်ၶဝ်မၼ်းသိုပ်ႇၸႃႉမၼ်း ၶဝ်ၸႂ်ပဵၼ်တၵ်း ၸမ်ပႆ ပၼ် ၵႃႈႁိုဝ် ဢၼ်ၼႆႉပဵၼ်ၸဵပ်းမႃး မီးၵေႃႈ ဢဝ်လုၵ်ႈဝႆႉ မီး သူလၢတ်ႈပၼ်ၼႃႇ ႁဝ်းမႃးၼႆႉ ႁဝ်းလွမ်ၸဵမ်ၼႃႇ ၵႃႈၶႂ်ႈၵေႃႈ ႁဝ်းတေဝူၼ်ႉၵႂႃႇ ၵႃႈၼႃႈၵေႃႈ ႁဝ်းတေဝူၼ်ႉတဝ်ႈ ၵိၼ်ၶဝ်ႈၼႆႉၵေႃႈ တေဝူၼ်ႉၸွမ်း တေၼွၼ်းၵေႃႈ ၼွၼ်းၵႃႈလိင်ႇသၢင် မႃးၼႆႉ ႁဝ်းၵႃႈႁႃၶဝ်ႈလုၵ်ႈၼွၼ်း ဢိူမ်ႈႁိမ် မႃးသူႇ ၸွင်ႇဝႆႉၼႃႇ ဝႆႉသူႇ သူႇပီႈမီးယဝ်ႉၼေႃႈ ၵေႃႈႁၵ်ႉၵေႃႈပဵင်း ၵေႃႈပဵၼ်ႁူင်းၼၼ်ႉတင်း ႁူဝ်ၶၢင်ႈၼၼ်ႉ တတ်းၵႅတ်ႇတီႈႁူႉလႄႈ မႃးၵႃႈလႆႈတႆး မႃး